မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 မႂ်ႇ 10 ၶမ်ႈ တူၵ်းမႅၼ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းၵူဝ်းၵၢင်ႉ တေႃႉၶူဝ်းလဵင်းထွႆဢွၵ်ႇဝဵင်းလႃႈသဵဝ်ႈ၊ ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းသေတႃႉ တိုၵ်ႉၸႂ်ႉႁိူဝ်းမိၼ်ပွႆႇမၢၵ်ႇ၊ ပီႈၼွင်ႉၼႂ်းမိူင်းတႆးမိူင်းမၢၼ်ႈ ႁႃငိုၼ်းၵမ်ႉၸွႆႈ တႃႇၵူၼ်းထူပ်းၽေးၽႅၼ်ႇလိၼ်ဝႆ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉတီႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းၼႆသေ ၵူၼ်းသိုၵ်းၵူဝ်းၵၢင်ႉၶဝ် တေႃႉၶူဝ်းၼႂ်းႁူင်းယႃလႄႈ ႁွင်ႈၵၢၼ်လုမ်းၸိူဝ်းၼႆႉ ၶၢႆႉဢွၵ်ႇၼွၵ်ႈဝဵင်းၵႂႃႇတင်းၼမ်သေ ႁၢင်ႈႁႅၼ်းတႃႇတေထွႆဢွၵ်ႇယူႇၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈ လၢတ်ႈတီႈႁဝ်းၶႃႈဝႃႈ လွင်ႈသိုၵ်းၵူဝ်းၵၢင်ႉတေထွႆဢွၵ်ႇၼႆႉ လႅပ်ႈသီႇၶႄႇယဝ်ႉ ၶူဝ်းၶွင်ၼႂ်းႁူင်းယႃၸိူဝ်းၼႆႉ ၶဝ်တေႃႉဢွၵ်ႇမူတ်း ဢမ်ႇဝႆႉၵိုတ်းသင်သေမဵဝ်း ၶဝ်လူတ်ႉၵႃးလူင်သေ မႃးတေႃႉထုတ်ႇဢွၵ်ႇၵႂႃႇၼႆၶႃႈ။ မိူၼ်ၼင်ႇတီႈလုမ်း EPC ၸိူဝ်းၼႆႉၵေႃႈ ယွၼ်ႉတေႃႉပႃးသၢႆၾႆးၾႃႉလႄႈ တၢင်းၾၢႆႇၸဝ်ႈၼႃႈတီႈၶဝ်သေ ယင်းလႆႈထဵင်မေႃးၵၼ်ၼႆၶႃႈ။ ၶႃႈ ၾၢႆႇသိုၵ်းဝႃႉယင်းလၢတ်ႈဝႃႈ ၶႃႈ ၵၼ် ယွၼ်းၼွမ်းၶႃႈ ၶႃႈ ၾၢႆႇသိုၵ်းၵူဝ်းၵၢင်ႉယင်းလၢတ်ႈထႅင်ႈဝႃႈ ႁိူၼ်းယေးဢၼ်ၼႆႉ လူႉၵွႆၽွင်းပၢင်တိုၵ်းၼၼ်ႉၵေႃႈ ၶဝ်တေသၢႆႈတႅၼ်းၶိုၼ်း။ ၼႆႉပဵၼ်ဢၼ်ၶဝ်ၵဵပ်းသဵၼ်ႈမၢႆဝႆႉဝႃႈ ယွၼ်ႉမၢၵ်ႇလူင်ၶဝ်တူၵ်းတိူဝ်ႉသႂ်ႇၼၼ်ႉၵူၺ်း။ ၽွင်းပၢင်တိုၵ်းၼၼ်ႉ ယွၼ်ႉယိူင်းၽိတ်းတီႈလႄႈ တိူဝ်ႉၺႃးႁိူၼ်းၵူၼ်းမိူင်းၸိူဝ်းၼႆႉၼႆၶႃႈ။ ၶႃႈ ဝၢႆးသိုၵ်းၵူဝ်းၵၢင်ႉ MNDAA ၵုမ်းၵမ်လႆႈဝဵင်းလႃႈသဵဝ်ႈ မိူဝ်ႈလိူၼ်ဢေႃးၵၢတ်ႉ ပီ 2024 ၼၼ်ႉသေ ၼႂ်းဝၼ်းထီႉ 22 လိူၼ်မၢတ်ႉၶျ် ပီ 2025 ၼႆႉ လႆႈႁူပ်ႉၸုမ်းသိုၵ်းမၢၼ်ႈ ဢုပ်ႇၵုမ်ၵၼ်တီႈဝဵင်းၶုၼ်းမိင်း မိူင်းၶႄႇ။ ဝၢႆးၼၼ်ႉ ၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ တေထွၼ်ဢွၵ်ႇဝဵင်းလႃႈသဵဝ်ႈ။ ၵူၺ်းၵႃႈ ဢမ်ႇမီးၶေႃႈပိုၼ်ၽၢဝ်ႇဢွၵ်ႇမႃးသင်သေတႃႉ ယၢမ်းလဵဝ် လႆႈႁၼ်သိုၵ်းၵူဝ်းၵၢင်ႉၶဝ် ထွႆဢွၵ်ႇဝဵင်းယူႇတိၵ်းတိၵ်းယဝ်ႉၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ် ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃးၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်သႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးမီးၼေႃႈ ၵေႃႈၼႆ။ သင်ဢမ်ႇသၢင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝၢႆးၽႅၼ်ႇလိၼ်ဝႆ ယွၼ်ႉၵူၼ်းမိူင်းထူပ်းၽေး မီးလွင်ႈလူႉတၢႆမၢတ်ႇၸဵပ်း ႁိူၼ်းၵူၼ်ႇႁိူၼ်းပင်းလႄႈ ၸုမ်းယိပ်းၵွင်ႈၵၢင်ႇလၢႆၸုမ်း ပိုၼ်ၽၢဝ်ႇၵိုတ်းတိုၵ်းဝႆႉ။ ၼႂ်းၼၼ်ႉ သိုၵ်းမၢၼ်ႈၵေႃႈ ဢွၵ်ႇမႃးပိုၼ်ၽၢဝ်ႇၵိုတ်းတိုၵ်း။ ၵူၺ်းၵႃႈဝႃႈ ဝႃႈၼၼ်သေတႃႉ ၸုမ်းသိုၵ်းမၢၼ်ႈ တိုၵ်ႉၸႂ်ႉႁိူဝ်းမိၼ် ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ မိူင်းတႆးမိူင်းမၢၼ်ႈ လၢႆပိုၼ်ႉတီႈယူႇၼႆၶႃႈ။ ၶႃႈ။ ၸွမ်းၼင်ႇၶေႃႈမုၼ်း ဢၼ်ႁဝ်းၶႃႈလႆႈၵဵပ်းႁွမ်ဝႆႉ ၼႂ်းဝၼ်းထီႉ 5 လိူၼ်ဢေႇပရႄႇ ပူၼ်ႉမႃးၼႆႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼွင်ၶဵဝ်ထႅင်ႈ။ ၼႆႉပဵၼ်တီႈဝၢၼ်ႈၼွင်လႅင်လႄႈ ၼမ်ႉသွင်ႁူး ယၢၼ်ၵႆတင်းဝၢၼ်ႈတွင်းၶမ်း မွၵ်ႈ 7 လၵ်း။ ၼႂ်းႁိူၼ်းယေးၵူၼ်းဝၢၼ်ႈ လူႉၵွႆသီႇလင်၊ လွင်ႈလူႉတၢႆမၢတ်ႇၸဵပ်းတႄႉ ပႆႇတႅတ်ႈတေႃး။ ၼႂ်းဝၼ်းထီႉ 4 လိူၼ်ဢေႇပရႄႇၼႆႉၵေႃႈ ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ၊ ၼႆႉၵေႃႈ ႁိူၼ်းယေးၵူၼ်းမိူင်းလူႉၵွႆ။ ၼႂ်းဝၼ်းထီႉ 3 လိူၼ်ဢေႇပရႄႇၼႆႉၵေႃႈ ၸႂ်ႉႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းတပဵၵ်ႉၵျိၼ်း၊ ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းမၢတ်ႇၸဵပ်း ႁိူၼ်းယေးလူႉၵွႆလၢႆလင်ၼႆၶႃႈ။ ၶႃႈ ၼႂ်းဝၼ်းထီႉ 2 လိူၼ်ဢေႇပရႄႇ ပီ 2025 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ဢၢင်ႈယွၼ်ႉၽႅၼ်ႇလိၼ်ဝႆလႄႈ တေၶဝ်ႈၸွႆႈထႅမ်ၵူၼ်းထူပ်းၽေးၼႆသေ တေၵိုတ်းတိုၵ်း တေႃႇထိုင်ဝၼ်းထီႉ 22 လိူၼ်ဢေႇပရႄႇၼႆႉ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉၸႂ်ႉႁိူဝ်းမိၼ် ပွႆႇမၢၵ်ႇၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ် လွင်ႈလူႉသုမ်းႁိူၼ်းယေးၸိူဝ်းၼႆႉၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၽၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼင်ႇႁိုဝ်တေၵမ်ႉၸွႆႈပီႈၼွင်ႉၸိူဝ်းထူပ်းၽေးၽႅၼ်ႇလိၼ်ဝႆၼႆသေ ပီႈၼွင်ႉၼႂ်းမိူင်းတႆးမိူင်းမၢၼ်ႈ ႁူမ်ႈလူႇၶၢမ်ႇႁႃငိုၼ်းၸွႆႈထႅမ်ၵၼ်ၼႆၶႃႈ။ ၶႃႈ မိူၼ်ၼင်ႇပီႈၼွင်ႉတႆး ပွတ်းဝဵင်းမူႇၸေႊၵေႃႈ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမူႇၸေႊ ႁူမ်ႈတင်း ၸုမ်းပၢႆးမွၼ်းၽဵင်းၵႂၢမ်းတႆးထုင်ႉမၢဝ်းသေ ႁႃတုင်းၶၢမ်ႇငိုၼ်းတွင်း ပီႈၼွင်ႉၸိူဝ်းမီးၼမ်ႉၸႂ် တႃႇၸွႆႈထႅမ်ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႆႉ လႆႈၸတ်းႁဵတ်းပၢင်တီႈႁူင်းႁေႃၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းမူႇၸေႊ။ ဝၢႆးလႆႈငိုၼ်းၸွႆႈယဝ်ႉ လႆႈၸွႆႈထႅမ်ၵႂႃႇလၢႆလၢႆတီႈ မိူၼ်ၼင်ႇ ၼႂ်းမိူင်းတႆးမိူင်းမၢၼ်ႈ ႁူမ်ႈပႃးပီႈၼွင်ႉၸိူဝ်းၵိူဝ်းယမ်သႃႇသၼႃႇဢိသလၢမ်ႇ ဢၼ်လႆႈလူႉတၢႆမၢတ်ႇၸဵပ်းၸိူဝ်းၼၼ်ႉ ဢၼ်လႆႈၸွႆႈထႅမ်ၵႂႃႇၼႆႉ ပဵၼ်ငိုၼ်းမၢၼ်ႈယူႇ 50 သႅၼ်ၼႆၶႃႈ။ မိူၼ်ၼင်ႇတီႈဝဵင်းတႃႈၵုင်ႈၵေႃႈ ၵူၼ်းၼုမ်ႇၶဝ် ဢွၼ်ပိုတ်ႇၵၢတ်ႇ တႃႇၸွႆႈထႅမ်ပီႈၼွင်ႉထူပ်းၽေးၽႅၼ်ႇလိၼ်ဝႆ ၼႆႉ လႆႈၸတ်းၵႂႃႇတႃႇၶၢဝ်းတၢင်း 3 ဝၼ်း ၼႂ်းဝၼ်းထီႉ 3 ထိုင် 6 လိူၼ်ဢေႇပရႄႇၼႆႉ ၸတ်းၵႂႃႇတီႈတၵုင်ႇသႅၼ်ႇထႃႇသျွပ်ႉပိင်း ၼႆႉပဵၼ်တႃႇၸွႆႈထႅမ်ၾၢႆႇၸုမ်းၶူၼ်ႉႁႃၵူၼ်းလႄႈ တႃႇပူၵ်းပွင်ပီႈၼွင်ႉၵူၼ်းထူပ်းၽေးၶဝ်ၼႆၶႃႈ။ မိူၼ်ၼင်ႇၼႂ်းမိူင်းထႆးၵေႃႈ ၸဵမ်တီႈဝဵင်းၵဵင်းမႂ်ႇ ၵုင်းထဵပ်ႈ မီးၵူၼ်းၼုမ်ႇမိူင်းမၢၼ်ႈ ပိုတ်ႇႁၢၼ်ႉၶၢႆၶူဝ်းတွၼ်ႈသေ ႁႃငိုၼ်းတႃႇၵမ်ႉၸွႆႈပီႈၼွင်ႉၵူၼ်းထူပ်းၽေးၶဝ်ပႃးၼႆၶႃႈ။ ၶႃႈ ယၢမ်းလဵဝ် ၽႅၼ်ႇလိၼ်ဝႆယဝ်ႉ မီးၶၢဝ်းတၢင်းဝူင်ႈပၢႆ ၵူၼ်းမိူင်းၸိူဝ်းထူပ်းၽေးၶဝ် ၵမ်ႈၽွင်ႈ တိုၵ်ႉၶမ်ဝႆႉ ၼႂ်းႁိူၼ်းၵူၼ်ႇႁိူၼ်းပင်းၸိူဝ်းၼၼ်ႉ။ လွင်ႈၸွႆႈထႅမ် ဢၼ်လူင်ပွင်ၸိုင်ႈသိုၵ်းမၢၼ်ႈ ၸတ်းၼၼ်ႉၵေႃႈ ဢမ်ႇၵုမ်ႇထူၼ်ႈလႄႈ လၢႆပိုၼ်ႉတီႈ တိုၵ်ႉလူဝ်ႇတၢင်းၸွႆႈထႅမ်ထႅင်ႈတင်းၼမ်ၼႆၶႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။